ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 9 တႆး ၶိုၼ်ႈမႃးဝႃႈလႆႈယူႇ 3 ၶမ်ႈ၊ လိူၼ် 10 မိူင်း ၶိုၼ်ႈမႃးဝႃႈလႆႈယူႇ 2 ၶမ်ႈ၊ ပီၶရိတ်ႉ ဝၼ်းထီႉ 28 လိူၼ်ၸုၼ်ႇလၢႆႇ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးၵျၢင်ႉတိုဝ်းၵမ်တြႃး ၶၢဝ်းယၢမ်း 8 မူင်း တေႃႇထိုင် 10 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်ၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် ဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၼႆၵေႃႈဝူၼ်ႉဝႃႈၵိူတ်ႇ ဢွၵ်ႇၼႆၵေႃႈဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈဝူၼ်ႉဝႃႈပဵၼ် ဢွၵ်ႇၼႆၵေႃႈဝူၼ်ႉဝႃႈလူႉ၊ ပွင်းၼႆၵေႃႈဝူၼ်ႉဝႃႈၵိူတ်ႇ ယၢပ်ႇၼႆၵေႃႈဝူၼ်ႉဝႃႈတၢႆ။ ၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ်၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိဝ်ႉတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ တွၼ်ႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉယႃႇပေဢွၵ်ႇလႄႈၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉယႃႇပေၶဝ်ႈၶိုၼ်းလႄႈၼႆၵေႃႈ ဢမ်ႇဝႃႈလႆႈ၊ ပွင်းယဝ်ႉၼႆၵေႃႈ ယႃႇပေဝႅပ်ႇ ဢမ်ႇဝႃႈလႆႈ၊ ဝႅပ်ႇယဝ်ႉ ယႃႇပေပွင်းၶိုၼ်းၼႆၵေႃႈ ဢမ်ႇဝႃႈလႆႈ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁဝ်းႁၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိဝ်ႉတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ သွင်မႃး ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢင်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈၵမ်း ပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း၊ တီႈဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃဝွတ်ႈ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ လီလူလူၸႃႉလူ။ ထမ်ႇမတႃႇၶွင်လုၵ်ႈလေႃးၵၼၼ်ႉၼႆႉ တုၵ်ႉၶတီႈမၼ်းၵေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ဢမ်ႇၵူဝ်၊ သုၶၼႆႉ ဢမ်ႇၸူမ်း၊ ဢုပဵၵ်ႉၶႃၼႆႉ ဢမ်ႇၶၢၼ်ႉ။ ဢၼ်ဢမ်ႇထမ်ႇမတႃႇၶွင်လုၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၵူဝ်မၼ်း၊ သုၶမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၶၢၼ်ႉ။ လႄႈၵေႃႈ ပိူဝ်ႈၼၼ်ၼႆ လွၵ်းလၢႆးၼႂ်းၵၢၼ်ဝိပသ်သၼႃႇၼႆႉ ၵၢၼ်တႃႇတေႁူႉႁၼ်သၽႃႇဝပိူင်တႄႉ တီႈဢၼ်မၼ်းပဵၼ်ယူႇ တီႈဢၼ်မၼ်းတိတ်းၸပ်းၵပ်းႁဝ်းမႃး ပီယၢဝ်းၶၢဝ်းႁိုင်ၼႆႉ ႁႂ်ႈႁဝ်းပေႃးလႆႈႁူႉလွင်ႈတၢင်းမၼ်း ႁႂ်ႈႁဝ်းပေႃးႁူႉႁၼ်တၼ်းၸွမ်းမၼ်းယူႇသေႇသေႇ ယႃႇပေၸွမ်းမၼ်းၼၼ်ႉၼႃႇ။ ထမ်ႇမတႃႇၶွင်လုၵ်ႈလေႃးၵၼႆႉ မၼ်းမိူၼ်ၼင်ႇၼမ်ႉဢႃႈ၊ ပေႃးမၼ်းလႆၼႆၵေႃႈ လႆလွင်ႈၸွမ်းဢႃႈ။ ပိူဝ်ႈဢၼ်ၼင်ႇႁိုဝ်လႄႈ မၼ်းတေၵႂႃႇလႆႈလူမ်လူမ်ငၢႆႈငၢႆႈၼၼ်ႉၼႆၵေႃႈ ဢၼ်လမ်ႇလွင်ႈမၼ်းၼၼ်ႉ ႁႂ်ႈႁဝ်းမီးႁႅင်းၼႃႇ။ ႁႅင်းၼႆႉ တင်းသဵင်ႈၼႆႉ မီးယူႇႁႃႈပိူင်။ ၼႂ်းပေႃးထိပၵ်ႉၶိယ 37 ပိၵ်ႇထမ်း ဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼႆႉ ဢဝ်တင်ႈတႄႇ သတိပထၢၼ်ႇသီႇ သမႃႇပထၢၼ်ႇသီႇ ဢိတ်ႉထိဝၢတ်ႇသီႇ ၽုတ်ႉသင်ႇၵၸဵတ်း ဢိၼ်ႇတရိယေႇႁႃႈ ၽလႁႃႈ ယဝ်ႉၵေႃႈ ဢရိယမၵ်ႉၵပႅတ်ႇပိူင် တင်းမူတ်းတင်းသဵင်ႈၼႆႉ မီးယူႇ 37။ ၼႆႉပဵၼ်ၶိူင်ႈမိုဝ်း တႃႇတေပဵၼ်ဢရိယႃႇ တႃႇတေလႆႈၶဝ်ႈ မိူၼ်ၼင်ႇပိၵ်ႇထမ်း ပိူၼ်ႈႁွင်ႉဝႃႈ တြႃးတိတ်းပိၵ်ႇၼၼ်ႉ မိူၼ်ၼင်ႇႁဝ်းမီးပိၵ်ႇ တႃႇတေဝိၼ်ၵႂႃႇ တေလႆႈပိုင်ႈဢိင်ဢၼ်ၼႆႉ။ မိူၼ်ၼင်ႇသတိပထၢၼ်ႇသီႇၼႆႉၵေႃႈ မိူၼ်ၼင်ႇႁဝ်းယၵ်ႉတူၺ်းတီႈတူဝ်ၼႆႉ သတိပထၢၼ်ႇၼ ယၵ်ႉတူၺ်းၼႂ်းၵႃႇယ တူဝ်တီႈဢၼ်မၼ်းၵိူတ်ႇၶိုၼ်ႈပဵၼ်ယူႇ ႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ။ ပေႃးမႃးဝူၼ်ႉလွင်ႈၸႂ်ၼႆႉၵေႃႈ ပဵၼ်ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ။ ပေႃးမႃးဝူၼ်ႉလွင်ႈၸဵပ်းၼႆႉၵေႃႈ ပဵၼ်ဝေႇတၼႃႇၼုပသ်သၼႃႇ သတိပထၢၼ်ႇ။ ပေႃးမႃးဝူၼ်ႉလွင်ႈတြႃးၼႆႉၵေႃႈ ပဵၼ်ထမ်ႇမႃႇၼုပသ်သၼႃႇ သတိပထၢၼ်ႇ။ ဢၼ်ၼႆႉမၼ်းပဵၼ်ႁူဝ်ငဝ်ႈ ပိုင်ႈမၼ်းပဵၼ်မႁႃႇသတိပထၢၼ်ႇသီႇ။ ပေႃးဝႃႈၼၼ် ႁဝ်းႁဵတ်းယူႇ ၵူႈမိူဝ်ႈၵူႈဝၼ်းၼႆႉၵေႃႈ မၼ်းၵေႃႈပဵၼ်မႁႃႇသတိပထၢၼ်ႇသီႇၼင်ႇၵဝ်ႇ။ ၵူၺ်းၵႃႈ ႁဝ်းတေဢဝ်မႃးယူႇၼႂ်းတွၼ်ႈလႂ် မၼ်းမီးတီႈဢၼ်ႁဝ်းမေႃၸႅၵ်ႇၽႄတင်းၵမ်း။ မိူၼ်ၼင်ႇ ၵႃႇယႃႇၼုပသ်သၼႃႇ သတိပထၢၼ်ႇ ၶေႃႈတီႈၼိုင်ႈၼၼ်ႉၼႆႉၵေႃႈ မိူၼ်ၼင်ႇႁဝ်းယၵ်ႉတူၺ်း တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်။ ပေႃးပွင်ႇၵႂၢမ်းတႆးႁဝ်းၼႆႉတႄႉၵေႃႈ တူၺ်းတူဝ် ႁႂ်ႈႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ် ၼႆႉႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ။ ႁဝ်းသမ်ႉယၵ်ႉၶိုၼ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် တီႈဢၼ်မၼ်းၵူၼ်ႉၵူၼ်ႉၶိုၼ်ႈၶိုၼ်ႈ မွႆႈမွႆႈၵႅၼ်ႇၵႅၼ်ႇ ၼႂ်းမႁႃႇသတိပထၢၼ်ႇတၢင်းၼွၵ်ႈ ပိူၼ်ႈႁွင်ႉဝႃႈ မႁႃႇသတိပထၢၼ်ႇၼႆႉ မၼ်းၸႅၵ်ႇဝႆႉပဵၼ်သွင်ၸုမ်းဢႃႈ။ ၼႂ်းမႁႃႇသတိပထၢၼ်ႇၼႆႉ သုတ်ႉတၼ်ႇၼႆႉၸုမ်းၼိုင်ႈ၊ ယဝ်ႉၵေႃႈ ၼႂ်းမႁႃႇသတိပထၢၼ်ႇၼႆႉ ဢၽိထမ်ႇမႃႇၼႆႉၸုမ်းၼိုင်ႈ။ ပေႃးဢဝ်လၢႆးၵျၢင်ႉတိုဝ်းၵမ်မၼ်းဝႃႈတႄႉတႄႉၼႆႉ ပဵၼ်မႁႃႇသတိပထၢၼ်ႇၼႆႉ ဢၽိထမ်ႇမႃႇ။ ၼႂ်းသုတ်ႉတၼ်ႇတႃႇၼႆႉ မၼ်းပဵၼ်ၶွင်ပိၵ်ႈငႅပ်ႈ မၼ်းႁႂ်ႈယၵ်ႉ ႁႂ်ႈၵႂႃႇ ႁႂ်ႈပႆ ႁႂ်ႈမႃးတူၺ်း တင်ႈတႄႇပႆၵႂႃႇလႄႈသင် တင်ႈတႄႇတီႈၼင်ႈယဝ်ႉလႄႈသင် တီႈၼွၼ်းယဝ်ႉလႄႈသင် တီႈၵႂႃႇယဝ်ႉလႄႈသင် ယၵ်ႉတူၺ်း ၵႃႇယႃႇၼုပသ်သၼႃႇ သတိပထၢၼ်ႇ ယၢင်ႈယဝ်ႉ ယၢင်ႈယဝ်ႉ ယုၵ်ႉယဝ်ႉ ၶၢႆႉယဝ်ႉ တူင်ႉယဝ်ႉ ၼိုင်ယဝ်ႉ သၢႆႉယဝ်ႉ ၶႂႃယဝ်ႉ တီႈၵိၼ်ယဝ်ႉ တီႈသႂ်ႇယဝ်ႉ ႁူႉယဝ်ႉ ႁၼ်ယဝ်ႉ တွင်းယဝ်ႉၼႆႉ ဢၼ်ၼႆႉ ပဵၼ်ၵႃႇယႃႇၼုပသ်သၼႃႇ သတိပထၢၼ်ႇ ၼႂ်းသုတ်ႉတၼ်ႇ။ ဢၼ်ၼႆႉမၼ်းပဵၼ်သတိပထၢၼ်ႇၼႂ်း တႃႇတေလႆႈသမထ မၼ်းလႆႈဝိပသ်သၼႃႇ။ ပေႃးဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇၼႆႉ ပရမတ်ႉတႄႉတႄႉၼႆႉ မိူၼ်ၼင်ႇႁဝ်းမႃးၼင်ႈ ဢၼ်ၼၼ်ႉၼႆႉ မၼ်းလႆႈပိူင်ၼိုင်ႈပိူင်လဵဝ်ၵူၺ်း။ ၵူၺ်းၵႃႈ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉ လႆႈတင်းသီႇ။ ၼႂ်းၵႃႇယႃႇၼုပသ်သၼႃႇ သတိပထၢၼ်ႇ ယၵ်ႉတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႃႈ မီးႁူဝ်ၵဝ် ၶႃၵဝ် မိုဝ်းၵဝ် မီးတူဝ်ၵဝ် ၸႂ်ၵဝ် ၸဵပ်းၵဝ် ဝႃႈၼႆ ၸွင်ႇမၼ်းပဵၼ်တႄႉမီးတႄႉႁႃႉ။ တူဝ်ႁဝ်းဢၼ်ဝႃႈၼၼ်ႉ တူၺ်းလီလီ ဢဝ်ၺၢၼ်ႇပိင်ႇၺႃႇ ထတ်းသၢင်တူၺ်းလီလီ ၵႃႇယႃႇၼုပသ်သၼႃႇၼၼ်ႉ သတိပထၢၼ်ႇၼၼ်ႉ သတိပထၢၼ်ႇ ပၵ်းထၢၼ်တီႈဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ မၼ်းၸင်ႇတေႁၼ်ၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ထၢၼ်တီႈဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ တူၺ်းၶဝ်ႈလီလီ ၸွင်ႇမၼ်းပဵၼ်တူဝ်ၶွင်ႁဝ်းတႄႉ ဢၼ်ဝႃႈႁဝ်းယုမ်ႇဝႃႈပဵၼ်ၶႃပဵၼ်မိုဝ်းႁဝ်းၼၼ်ႉ ယုမ်ႇယမ်ဝႃႈပဵၼ်တူဝ်ႁဝ်းၼၼ်ႉ ပေႃးမၼ်းပဵၼ်တႄႉ မၼ်းလူဝ်ႇသင်ႇလႆႈယူႇ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမွႆႈ မၼ်းၵႅၼ်ႇ ၵွပ်ႈပိူဝ်ႈမၼ်းသင်ႇလႆႈလႄႈ မၼ်းၸင်ႇတေဢမ်ႇၸႂ်ႈတူဝ်ႁဝ်းၼၼ်ႉ ႁွင်ႉဝႃႈ တူၺ်းတူဝ် ႁႂ်ႈႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ် ႁၼ်ဝႃႈ ပေႃးဢမ်ႇမီးတူဝ်ၼၼ်ႉၵေႃႈ ပဵၼ်ဢၼတ်ႉတၼၼ်ႉ ဢမ်ႇၸႂ်ႈတူဝ်ၵဝ်ၼၼ်ႉ ဢၼ်ၼၼ်ႉၼႃႇ ပဵၼ်ၵႃႇယႃႇၼုပသ်သၼႃႇ သတိပထၢၼ်ႇ။ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇၼႆႉ ၼႂ်းၸိတ်ႉတတူဝ်ၼၼ်ႉၼႆႉၵေႃႈ တီႈဢၼ်ၸႂ်မၼ်းပဵၼ်ႁိုဝ် ဝူၼ်ႉလွင်ႈသင် ပဵၼ်လွင်ႈသင် မၼ်းဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပႃႈယဝ်ႉၵေႃႈ ဢမ်ႇဝူၼ်ႉသင်ၼႃႇ။ ဢၼ်ႁဝ်းထတ်းသၢင်တူၺ်းၼႂ်းၸႂ်ႁဝ်းၼႆႉ ၼင်ႈၼႆလႄႈ ထတ်းသၢင်တူၺ်းၼႆႉ မၼ်းၶဝ်ႈပႃးၼႂ်း ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ။ ၸင်ႇဝႃႈ တူၺ်းၸႂ်ႁႂ်ႈႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်ၼႆႉၼႃႇ။ ပေႃးဢဝ်ၼႂ်းၵႂၢမ်းတႆးဝႃႈ တူၺ်းၸႂ် ၸႂ်ၼႆႉပဵၼ်ႁိုဝ် ၸႂ်ဝူၼ်ႉတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်၊ ၸႂ်ဝူၼ်ႉတၢင်းၼႃႈၵေႃႈ ႁူႉဝႃႈမၼ်းဝူၼ်ႉတၢင်းၼႃႈ၊ ၸႂ်တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆႉၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး။ ၸႂ်တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႆႉၵေႃႈ ႁူႉဝႃႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ၼႆႉႁွင်ႉဝႃႈ ၸေႇတႃႇၼုပသ်သၼႃႇ သတိပထၢၼ်ႇ ၼႂ်းပရမတ်ႉ။ ပေႃးၸေႇတႃႇၼုပသ်သၼႃႇ သတိပထၢၼ်ႇ ၼႂ်းသုတ်ႉတၼ်ႇ ၼႂ်းပိၺၢပ်ႈၼၼ်ႉၼႆသမ်ႉ မိူဝ်ႈလုၵ်ႉၵေႃႈလီ မိူဝ်ႈၵႂႃႇၵေႃႈလီ မိူဝ်ႈပႆၵေႃႈလီ တူၺ်းၸႂ်ပဵၼ်ဢၼ်လဵဝ် ၼႆႉ ၵႂႃႇၵေႃႈလီ ယၢင်ႈၵေႃႈလီ မၼ်းႁဵတ်းလႆႈၵူႈ မိူဝ်ႈၼွၼ်းၵေႃႈႁဵတ်းလႆႈ မိူဝ်ႈၼင်ႈၵေႃႈႁဵတ်းလႆႈ မိူဝ်ႈပႆၵႂႃႇၼၼ်ႉၵေႃႈႁဵတ်းလႆႈ မိူဝ်ႈၸုၵ်းယူႇၼၼ်ႉၼႆၵေႃႈႁဵတ်းလႆႈ။ ဢၼ်ၼၼ်ႉမၼ်းပဵၼ်သတိပထၢၼ်ႇၼႂ်းသုတ်ႉတၼ်ႇ မၼ်းပဵၼ်ပုၼ်ႈတႃႇ တႃႇတေလႆႈသမထ ဢွၼ်တၢင်း။ ၵူၺ်းၵႃႈ ၸေႇတႃႇၼုပသ်သၼႃႇ သတိပထၢၼ်ႇ ၼႂ်းတူဝ်ပရမတ်ႉတႄႉတႄႉၼႆႉ မိူၼ်ႁဝ်းၼင်ႈမိူဝ်ႈလဵဝ်ၼႆႉ ပေႃးမၼ်းၸဵပ်းၵူၼ်ႈ ၶိုၼ်ႈမိူၺ်ႈၵႅၼ်ႇ ပေႃးမၼ်းၸဵပ်းတူဝ်ၵေႃႈ မၼ်းမႃးၸႂ်ဢႃႈ။ ၸင်ႇဝႃႈ ၸေႇတႃႇၼုပသ်သၼႃႇ သတိပထၢၼ်ႇ ၼႂ်းပရမတ်ႉထသဵတ်ႈၸႃႇ ၼႂ်းဢၽိထမ်ႇမႃႇၼႆႉ မၼ်းႁၼ်လႆႈတင်းသွင်ၵမ်းလဵဝ်။ ပေႃးႁဝ်းၼင်ႈၵႂႃႇၵေႃႈ ပေႃးႁဝ်းတူၺ်းတူဝ် ဝူၼ်ႉဝၢင်းတူဝ်ၵေႃႈ ပဵၼ်ၵႃႇယႃႇၼုပသ်သၼႃႇ သတိပထၢၼ်ႇ၊ တူၺ်းၸႂ်ယဝ်ႉၵေႃႈ ဝူၼ်ႉဝၢင်းၸႂ်ၼႆၵေႃႈ ပဵၼ်ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ။ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်ၼၼ်ႉၼႃႇ၊ တူၺ်းၸႂ်ႁႂ်ႈႁၼ်ၼႂ်းမၼ်း တီႈဢၼ်မၼ်းၽုင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉ ဢၼ်ၼၼ်ႉပွင်ႇဝႃႈ ႁႂ်ႈႁၼ်ၼႂ်းမၼ်း။ ယဝ်ႉၵေႃႈ တူၺ်းတီႈဢၼ်မၼ်းဢမ်ႇမီးတႄႉၼႃႇ ၸႂ်တူဝ်ၼႆႉၵေႃႈ ၵွပ်ႈပိူဝ်ႈသင်လႄႈပဵၼ်ၼႆ၊ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်း ႁဝ်းဢမ်ႇဢုပ်ႉပိူင်ႇလႆႈ၊ ၵွပ်ႈပိူဝ်ႈမၼ်းဢမ်ႇမီးတႄႉ မၼ်းဢမ်ႇၸႂ်ႈတႄႉ မၼ်းပဵၼ်ဢၼတ်ႉတ ႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇ ၽွင်းငမ်းမၼ်းလႆႈတႄႉ ၸႂ်တူဝ်ၼႆႉၼႆ။ ၼႆႉၸင်ႇတေႁွင်ႉဝႃႈ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ။ ၵမ်းၼႆႉ ဝေႇတၼႃႇၼုပသ်သၼႃႇ သတိပထၢၼ်ႇ ၼႆႉၶဝ်ႈမႃးၼႂ်းမႁႃႇသတိပထၢၼ်ႇ တီႈဢၼ်ပဵၼ်ပရမတ်ႉၼၼ်ႉၼႆၵေႃႈ မိူၼ်ဢၼ်သၽႃႇဝၼႂ်းၵႃႇယၸိတ်ႉတ ႁဵတ်းၵၢၼ်ယူႇၼၼ်ႉၼႆၵေႃႈ မၼ်းၵိူတ်ႇၶိုၼ်ႈပဵၼ်တုၵ်ႉၶ ၶၢၼ်ၸႂ် ဝေႇတၼႃႇ တုၵ်ႉၶဝေႇတၼႃႇ။ ၵူၺ်းၵႃႈ ဢၼ်သုၶ ဢုပဵၵ်ႉၶႃႇၼႆႉ ႁိုင်ႁိုင် ႁဝ်းၵႆႉလႆႈႁၼ်ၵူၺ်း။ ဢၼ်မၼ်းပွင်ႇၸႅင်ႈလႅင်းၸႂ်လီလီၼၼ်ႉ ဢၼ်မၼ်းႁၼ်ၸဵပ်း ႁၼ်ၵူၼ်ႈ ႁၼ်ၶိုၼ်ႈ ႁၼ်မိူၺ်ႈ လိူဝ်ဢူၵ်းလိူဝ်ၸႂ် ၼင်ႇၵဝ်ႇၼႆႉ ၸဵပ်းၼႃႇ ပေႃးမႃးၼင်ႈၵေႃႈ ၸဵပ်းၵမ်းလဵဝ်။ ဢၼ်ၼႆႉပဵၼ်ဝေႇတၼႃႇၼုပသ်သၼႃႇ တူၺ်းလီလီလႄႈ တူၺ်းၸဵပ်းလီလီလႄႈ ႁႂ်ႈႁၼ်ၼႂ်းမၼ်းလီလီလႄႈ ၸဵပ်းၼႆႉ ၸွင်ႇမၼ်းမီးၼႃႇမေႃႇႁႃႉ ၸွင်ႇပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း ၸွင်ႇမၼ်းၵႂႃႇလႅၵ်ႈလၢႆႈၶၢႆႉယူႇတိၵ်းတိၵ်းႁိုဝ်။ ဢၼ်ၸဵပ်းၼၼ်ႉ မၢင်ပွၵ်ႈၸဵပ်း မၢင်ပွၵ်ႈသႅပ်ႇ မၢင်ပွၵ်ႈမႆႈ မၢင်ပွၵ်ႈၵႅၼ်ႇ မၢင်ပွၵ်ႈၶႅင် မၢင်ပွၵ်ႈၼၵ်း မၢင်ပွၵ်ႈၸိုမ်း မၢင်ပွၵ်ႈၸပ်း ၸိူဝ်းၼၼ်ႉ မၼ်းဢမ်ႇၸႂ်ႈမီးၸဵပ်းဢၼ်လဵဝ်လူး။ ၸဵပ်းဢၼ်ဝႃႈၼၼ်ႉ မၼ်းမီးၸဵပ်း မီးၵႅၼ်ႇ မီးသႅပ်ႇ မႆႈ ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယႂ်ႇ ပဵၼ်လူႉ မၼ်းပဵၼ်သၽႃႇဝထၢတ်ႈ တီႈၼမ်ႉလူမ်းၾႆး တီႈဢၼ်ၼိုင်ႈယဝ်ႉဢၼ်ၼိုင်ႈ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ႁွင်ႉဝႃႈသၼ်ႇတတိ။ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်း။ ႁွင်ႉဝႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ႁဝ်းမေႃဝၢင်းၸိူင်ႉၼၼ်ၼၼ်ႉ ႁွင်ႉဝႃႈ ဝေႇတၼႃႇၼုပသ်သၼႃႇ သတိပထၢၼ်ႇ။ ၵေႃႈၼႆ ပေႃးဝေႇတၼႃႇၼုပသ်သၼႃႇ သတိပထၢၼ်ႇ ၼႂ်းသုတ်ႉတၼ်ႇၼၼ်ႉ မၼ်းသမ်ႉႁႂ်ႈႁူႉတူၺ်း မိူဝ်ႈႁဝ်းပႆၵေႃႈလီ မိူဝ်ႈႁဝ်းၼင်ႈၵေႃႈလီ မိူဝ်ႈႁဝ်းၼွၼ်းၵေႃႈလီ မိူဝ်ႈႁဝ်းၸုၵ်းၵေႃႈလီ မိူဝ်ႈႁဝ်းယူႇၸိူဝ်းၵေႃႈလီ ၼႂ်းဢိရိယႃႇပထ်ၼၼ်ႉ ဢေႃႈ မိူဝ်ႈလဵဝ်ၼႆႉ မိူဝ်ႈၵဝ်ပႆယူႇ မိူဝ်ႈလဵဝ်ၼႆႉ တုၵ်ႉၶၼေႃႈ ၵေႃႈႁူႉ၊ မိူဝ်ႈၵဝ်ပႆယူႇ ၽွင်းယၢမ်းလဵဝ်ၼႆႉ ပႄႉသုၶၼေႃႈ ၼႆၵေႃႈႁူႉ၊ မိူဝ်ႈၵဝ်ပႆယူႇ ၽွင်းယၢမ်းလဵဝ်ၼႆႉ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ် ပိူၼ်ႈႁွင်ႉဝႃႈ ဢုပဵၵ်ႉၶႃႇၼႆႉ ဢၼ်ၼႆႉယဝ်ႉ ၼႆၵေႃႈႁူႉ။ ၸင်ႇဝႃႈ မိူဝ်ႈပႆၵေႃႈလီ မိူဝ်ႈယၢင်ႈၵေႃႈလီ မိူဝ်ႈၼင်ႈၵေႃႈလီ မိူဝ်ႈၼွၼ်းၵေႃႈလီ ၸွမ်းတူၺ်းဝေႇတၼႃႇ ဢၼ်ၼိုင်ႈဢၼ်လဵဝ်ၵၼ်။ လႄႈၵေႃႈ ပိူဝ်ႈၼႂ်းမႁႃႇသတိပထၢၼ်ႇ ၼႂ်းသုတ်ႉတၼ်ႇၼၼ်ႉ မၼ်းတူၺ်းလႆႈဢၼ်လႂ်ဢၼ်ၼၼ်ႉၼႃႇ။ ပေႃးတေတူၺ်းတူဝ်ၵေႃႈ တူၺ်းတူဝ်မဵဝ်းလဵဝ်ၵၼ်၊ ပေႃးတေတူၺ်းၸႂ်ၼၼ်ႉၵေႃႈ တူၺ်းၸႂ်မဵဝ်းလဵဝ်ၵၼ်၊ ပေႃးဝႃႈတေတူၺ်းဝေႇတၼႃႇၼႆၵေႃႈ တူၺ်းဝေႇတၼႃႇမဵဝ်းလဵဝ် ဢၼ်လဵဝ်ၵၼ်။ ပေႃးဢဝ်ၼႂ်းသတိပထၢၼ်ႇ ၼႂ်းသုတ်ႉတၼ်ႇ ပေႃးဢဝ်သတိပထၢၼ်ႇ ၼႂ်းဢၽိထမ်ႇမႃႇၼႆႉ မၼ်းႁၼ်လႆႈတင်းသဵင်ႈၼၼ်ႉၼႃႇ။ ႁဝ်းၽိုၵ်းၵူႈဝၼ်းၼႃႇ။ မိူၼ်ၼင်ႇ ပေႃးႁဝ်းၼင်ႈမႃး ပေႃးမႃးတီႈတူဝ် ဢမ်ႇၸႂ်ႈတူဝ်၊ မႃးတီႈၸႂ် ဢမ်ႇၸႂ်ႈၸႂ်။ ပေႃးႁဝ်းဝၢင်းတူဝ်လႆႈၼႆၵေႃႈ ပဵၼ်ၵႃႇယႃႇၼုပသ်သၼႃႇ သတိပထၢၼ်ႇ၊ ပေႃးဝႃႈဝၢင်းၸႂ်လႆႈၼႆၵေႃႈ ပဵၼ်ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ၊ ပေႃးဝႃႈဝၢင်းၸဵပ်းလႆႈၼႆၵေႃႈ ပဵၼ်ဝေႇတၼႃႇၼုပသ်သၼႃႇ သတိပထၢၼ်ႇ။ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၼႆ မၼ်းၵေႃႈပဵၼ်ၵႃႇယ ၸိတ်ႉတ ဝေႇတၼႃႇ။ ၼႂ်းမႁႃႇသတိပထၢၼ်ႇ မၼ်းႁုပ်ႈၵၼ်ၵမ်းလဵဝ် ႁုပ်ႈႁူဝ်ၵၼ်ၵမ်းလဵဝ်။ ၵမ်းၼႆႉ ထမ်ႇမႃႇၼုပသ်သၼႃႇ သတိပထၢၼ်ႇၼႆႉ ၼႂ်းထမ်ႇမႃႇ ၼႂ်းပရမတ်ႉပိူင်ၼိုင်ႈ၊ ထမ်ႇမႃႇၼႂ်းပိၺ်ႇၺၢပ်ႈၼၼ်ႉပိူင်ၼိုင်ႈ၊ ထမ်ႇမႃႇၼႂ်းပရမတ်ႉၼၼ်ႉ ပိူၼ်ႈႁွင်ႉဝႃႈ ထမ်ႇမႃႇၼႂ်းမႁႃႇသတိပထၢၼ်ႇ တီႈမၼ်းပဵၼ်ဢၽိထမ်ႇမႃႇ။ ၼႂ်းထမ်ႇမႃႇ သတိပထၢၼ်ႇ ၼႂ်းသုတ်ႉတၼ်ႇၼၼ်ႉၼႆႉ မၼ်းၵေႃႈပဵၼ်လွင်ႈတၢင်းဢဝ်သတိ မၼ်းဢမ်ႇၸႂ်ႈဢဝ်ပိၺ်ႇၺႃႇ။ ပေႃးဢဝ်ၼႂ်းပိၺ်ႇၺႃႇ ၼႂ်းပရမတ်ႉဝႃႈၼၼ်ႉၼႆႉ ဢၼ်တီႈမၼ်းႁူႉၵူႈၸိူဝ်ႉၵူႈလွင်ႈ၊ ဢၼ်ႁူႉဝႃႈမၼ်းဢမ်ႇၸႂ်ႈတူဝ်မၼ်း၊ ႁူႉဝႃႈမၼ်းဢမ်ႇၸႂ်ႈၸႂ်မၼ်း၊ ႁူႉဝႃႈမၼ်းဢမ်ႇၸႂ်ႈၸဵပ်းမၼ်း၊ ဢၼ်တီႈမၼ်းႁူႉယူႇ တင်းသဵင်ႈၼၼ်ႉၼႆၵေႃႈ ဢၼ်ႁူႉၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်မၼ်းၼင်ႇၵဝ်ႇ ပဵၼ်ဢၼတ်ႉတ။ တူဝ်ႁူႉၼႆႉ မၼ်းမိူၼ်ၾႆးဢႃႈ၊ မိူၼ်လပ်းသိင်ႇဝႆႉလႄႈ မၼ်းသွင်ႇၵႂႃႇ ဢေႃႈ ဢၼ်ၼႆႉၵေႃႈႁၼ်တူၼ်ႈမႆႉ ဢေႃႈ ဢၼ်ၼႆႉၵေႃႈႁၼ်ၵူၼ်း ဢေႃႈ ဢၼ်ၼႆႉၵေႃႈႁၼ်လွႆ ဢၼ်ၼႆႉၵေႃႈႁၼ်တၢင်း မၼ်းပဵၼ်တူဝ်သွင်ႇၾႆး သွင်ႇႁႂ်ႈႁၼ်။ တီႈဢၼ်မၼ်းသွင်ႇယူႇမိူဝ်ႈလဵဝ်ၼၼ်ႉၵေႃႈ ပဵၼ်ဢၼတ်ႉတၼင်ႇၵဝ်ႇ။ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ် ၼၼ်ႉႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ ၵေႃႈၼႂ်းထမ်ႇမႃႇၼုပတ်ႉသၼႃႇသတိပထၢၼ်ႇ ၼႂ်းသုတ်ႉတၼ်ႇၼၼ်ႉၼႆႉၵေႃႈ မၼ်းၸႂ်ႉလႆႈဢၼ်လဵဝ်ၵၼ်ၼၼ်ႉၵေႃႈ မၼ်းၸႂ်ႉပွင်ၵၼ်လႆႈ။ ထမ်ႇမႃႇၼႆႉၵေႃႈ မၼ်းႁၼ်ၵူႈၸိူဝ်ႉၵူႈလွင်ႈၼႆႉ ပဵၼ်ဢၼိၸ်ႉၸ ဝူၼ်ႉဝႃႈမၼ်းပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢေႃႈ ဢၼ်ၼႆႉပဵၼ်ဢၼိၸ်ႉၸ ဢေႃႈ ဢၼ်ၼႆႉမၼ်းမၼ်ႈၵိုမ်း ဢေႃႈ ဢၼ်ၼႆႉပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ဢၼ်ၼႆႉႁွင်ႉဝႃႈ ပဵၼ်ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ ၼႂ်းသုတ်ႉတၼ်ႇ။ ပေႃးမႁႃႇသတိပထၢၼ်ႇ ၼႂ်းပရမတ်ႉၼၼ်ႉၼႆႉ ဢၼ်တီႈမၼ်းႁူႉယူႇ ၵူႈၸိူဝ်ႉၵူႈလွင်ႈၼၼ်ႉၼႆႉၵေႃႈ ၼၼ်ႉၵေႃႈပဵၼ်ဢၼတ်ႉတၼင်ႇၵဝ်ႇ။ ၼႆႉၸင်ႇတေႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ ၵူၺ်းၵႃႈ မိူဝ်ႈဢၼ်ဝူၼ်ႉထမ်ႇမႃႇယူႇၸိူင်ႉၼၼ်ၼၼ်ႉ လွင်ႈၵႃႇယ ၸိတ်ႉတ ဝေႇတၼႃႇၼႆႉ မၼ်းၶိုၼ်းၸူႉမႃးၶိုၼ်း၊ မၼ်းဢမ်ႇၸႂ်ႈဝူၼ်ႉဢၼ်ၼၼ်ႉဢၼ်လဵဝ်၊ မၼ်းမႃးၸူႉယူႇတီႈ မၼ်းမႃးႁူပ်ႉႁူဝ်ယူႇ တီႈထမ်ႇမႃႇတူဝ်ၼၼ်ႉၼႃႇ။ ပေႃးဢဝ်ၵႃႇယ ဝူၼ်ႉလွင်ႈၵႃႇယၼႆႉၵေႃႈ လွင်ႈၸိတ်ႉတ ဝေႇတၼႃႇ ထမ်ႇမႃႇသမ်ႉမႃးႁူပ်ႉႁူဝ်ယူႇတီႈၵႃႇယတူဝ်ၼၼ်ႉ။ ပေႃးႁဝ်းဝူၼ်ႉလွင်ႈၸိတ်ႉတၼႆႉႁမ်ႉ ဝေႇတၼႃႇ ထမ်ႇမႃႇ ၵႃႇယသမ်ႉမႃးႁူပ်ႉႁူဝ်ယူႇတီႈၸိတ်ႉတတူဝ်ၼၼ်ႉၼႃႇ။ ပေႃးႁဝ်းဝူၼ်ႉလွင်ႈဝေႇတၼႃႇၼႆႉႁမ်ႉ ဝေႇတၼႃႇ ထမ်ႇမႃႇ ၵႃႇယ ၸိတ်ႉတၼၼ်ႉ သမ်ႉမႃးယူႇတီႈၼၼ်ႈ။ မၼ်းၸူႉၵၼ်တီႈၼႂ်းမႁႃႇသတိပထၢၼ်ႇသီႇ ၼႂ်းပရမတ်ႉၼႆႉ။ မိူၼ်ၼင်ႇႁဝ်းၼင်ႈတြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပႃးတင်းမႁႃႇသတိပထၢၼ်ႇတင်းသီႇပိူင်ၼႃႇ။ ပေႃးတေဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇၵေႃႈ ႁဝ်းၵေႃႈဝူၼ်ႉဝၢင်းဝႃႈ မၼ်းဢမ်ႇၸႂ်ႈတူဝ်ၵဝ်၊ ၸဵပ်းၶႃၶႃဢမ်ႇမီး၊ ၸဵပ်းႁူဝ်ႁူဝ်ဢမ်ႇမီး၊ ၸဵပ်းဢႅဝ်ဢႅဝ်ၼၼ်ႉၵေႃႈဢမ်ႇမီး၊ ဢၼတ်ႉတ။ ပေႃးမၼ်းမႃးတီႈၸႂ် ၸႂ်တီႈမၼ်းဝူၼ်ႉၵႂႃႇၵႃႈဝႃႈ ၵႃႈပဵၼ်ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ဢေႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉပဵၼ်ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ။ ၵေႃႈၼႆ သၢမ်မႃးၼႆႉ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇၼႆႉ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇၼႃႇ တူဝ်ၵေႃႈႁၢႆၵႂႃႇတၢင်းလႂ်ၵေႃႈ ဢမ်ႇတၼ်းႁၼ်၊ ၸႂ်ၵေႃႈႁၢႆၵႂႃႇတၢင်းလႂ်ၵေႃႈ ဢမ်ႇတၼ်းႁၼ်ၼႃႇ။ လိူဝ်သေဝႃႈ မၼ်းမီးၸဵပ်းဢၼ်ၼိုင်ႈဢၼ်လဵဝ်ၵူၺ်း၊ ဢမ်ႇတၼ်းၵႂႃႇႁၼ်တူဝ်ႁၼ်ၸႂ် ၵွပ်ႈပိူဝ်ႈမၼ်းၽၢၼ်ႇတူဝ်ၽၢၼ်ႇၸႂ်မႃးယဝ်ႉလႄႈ မၼ်းၸင်ႇတေမႃးႁွတ်ႈယူႇတီႈၸဵပ်းတူဝ်ၼႆႉ။ ၸဵပ်းတီႈမၼ်းပဵၼ်ယူႇ သႅပ်ႇတီႈမၼ်းပဵၼ်ယူႇ မႆႈတီႈမၼ်းပဵၼ်ယူႇၼႆႉၼႆၵေႃႈ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတလူးၼႆ။ ဢၼ်ၼႆႉႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ ပဵၼ်ဝေႇတၼႃႇ။ ထမ်ႇမၼႆႉ တီႈမၼ်းႁူႉၵူႈၸိူဝ်ႉၵူႈလွင်ႈ ႁူႉဝႃႈဢမ်ႇၸႂ်ႈတူဝ် ႁူႉဝႃႈဢမ်ႇၸႂ်ႈၸႂ် ႁူႉဝႃႈမၼ်းဢမ်ႇၸႂ်ႈၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ပဵၼ်ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ လိူဝ်သေၼၼ်ႉမႃးၼႆႉ ဢၼ်တီႈမၼ်းၵႂႃႇႁူႉတင်းသဵင်ႈၼၼ်ႉၼႆႉၵေႃႈ တူဝ်ဢၼ်ႁူႉတင်းသဵင်ႈၼၼ်ႉၼႆႉၵေႃႈ ပဵၼ်ဢၼတ်ႉတၼႃႇ။ ဢၼ်ၼႆႉႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ။ ၼႂ်းသီႇပိူင်ၼႆႉ မၼ်း ပေႃးႁဵတ်းမိူဝ်ႈလႂ်ၵေႃႈ မၼ်းၵေႃႈလႆႈတင်းသီႇပိူင် လႆႈတင်းသီႇဢၼ်ၵမ်းလဵဝ်။ မဵဝ်းဢၼ်လႆႈသီႇဢၼ်ၼႆႉ မၼ်းယၢပ်ႇဢႃႈ ပေႃးဢမ်ႇမီးလၢႆးမၼ်း။ ၵမ်ႈၼမ်ၼႆႉ မၼ်းလႆႈဢၼ်လႂ်ဢၼ်ၼၼ်ႉၵူၺ်း မႁႃႇသတိပထၢၼ်ႇ ဢၼ်ပိူၼ်ႈဝႃႈၼၼ်ႉ။ ပေႃးဢဝ်သတိမၢတ်ႈမၢႆၸွမ်းတူၺ်း တင်ႈတႄႇတူဝ်ဢင်ႇၵလႃႇ လၵ်ႉၶၼႃႇၶွင်ႁဝ်း ယၢင်ႈၵေႃႈႁူႉဝႃႈယၢင်ႈ ပႆၵေႃႈႁူႉဝႃႈပႆ ၶဝ်ႈၵေႃႈႁူႉဝႃႈၶဝ်ႈ ဢွၵ်ႇၵေႃႈႁူႉဝႃႈဢွၵ်ႇ ၵိၼ်ၵေႃႈႁူႉဝႃႈၵိၼ်ၼၼ်ႉ မၼ်းၸႂ်ႉၵႃႇယဢၼ်ၼိုင်ႈဢၼ်လဵဝ်ၵူၺ်း။ မၼ်းဢမ်ႇတၼ်းၵႂႃႇတူၺ်းဝေႇတၼႃႇ။ ၵွပ်ႈပိူဝ်ႈမၼ်းဢမ်ႇႁၼ်လႆႈဝေႇတၼႃႇၼင်ႇၵဝ်ႇ ပေႃးမၼ်းပႆၵေႃႈ မၼ်းဢမ်ႇမီးၸဵပ်းၼႆ။ လိူဝ်သေဝႃႈ ႁၼ်မၼ်းပႆၵႂႃႇ မၼ်းယၢင်ႈၵႂႃႇ ဢဝ်သတိမၢတ်ႈမၢႆတူၺ်းၸွမ်း ႁူႉယဝ်ႉႁၼ်ယဝ်ႉ ႁူႉယဝ်ႉႁၼ်ယဝ်ႉ တူၺ်းၸွမ်းၼႆႉ တႄႉၵၼ်ၼႃႇ မၼ်းတိုၵ်ႉပဵၼ်တူဝ်သတိယူႇ မၼ်းဢမ်ႇၸႂ်ႈပဵၼ်တူဝ်ပိင်ႇၺႃႇ။ မၼ်းယင်းတိုၵ်ႉပဵၼ်ၵႃႇယႃႇၼုပတ်ႉသၼႃႇသတိယူႇ။ ၵေႃႈၼႆ ပေႃးဝၢင်းလွင်ႈတူဝ်ၼႆႉ ပေႃးၼင်ႈယူႇသမ်ႉမႃးၸႂ်ဢႃႈ ၵမ်းၼႆႉ မၼ်းႁဵတ်းဢၼ်လႂ်ဢၼ်ၼၼ်ႉလႆႈ ပွၵ်ႈၼိုင်ႈပွၵ်ႈလဵဝ်ၼႆႉ ပေႃးတေပႆတေၵႂႃႇ သမ်ႉတေလႆႈဢဝ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇႁဵတ်းၵၢၼ်။ ပေႃးတေယုၵ်ႉတေယၢင်ႈ တေပႆတေလုၵ်ႉ တေၼင်ႈတေၼွၼ်း တေယုၵ်ႉယဝ်ႉ ယုၵ်ႉယဝ်ႉ ၵိၼ်ယဝ်ႉ ၵိၼ်ယဝ်ႉ သႂ်ႇယဝ်ႉ သႂ်ႇယဝ်ႉ ၸိူဝ်းၼႆႉ မၼ်းသမ်ႉတေလႆႈဢဝ်ၵႃႇယဢၼ်လဵဝ်ၵၼ်။ ၵူၺ်းၵႃႈ ပေႃးတေတူၺ်းတွင်ႈတၢင်းၸိတ်ႉတၼႆႉ သမ်ႉတေဢဝ်ၵႃႇယမႃး ဢမ်ႇလႆႈ ၼင်ႈတဵတ်ႈတဵတ်ႈၼႆႉၼႆႉ တူၺ်းၸႂ်ၵူၺ်း ဢၼ်ၼၼ်ႉသမ်ႉ ၸႂ်မၼ်းပဵၼ်ၸိူင်ႉ မီးၸိူင်ႉ ပဵၼ်ၸိူင်ႉ ႁူႉၸွမ်းၸႂ်တီႈမၼ်းပဵၼ်ဢႃႈ။ ၸႂ်မီးလေႃးၽၵေႃႈ ႁူႉဝႃႈၸႂ်မီးလေႃးၽ၊ ၸႂ်မီးတေႃးသၼႆႉၵေႃႈ ႁူႉဝႃႈၸႂ်မီးတေႃးသ၊ ၸႂ်မီးမႃႇၼၼႆႉၵေႃႈ ႁူႉဝႃႈၸႂ်မီးမႃႇၼ။ တွင်းၸွမ်းၸႂ် တီႈဢၼ်မၼ်းဝူၼ်ႉယူႇ ဢၼ်ၼႆႉဢၼ်ၼိုင်ႈဢၼ်လဵဝ်။ ၵေႃႈၼႆ ပေႃးဝေႇတၼႃႇၼႆႉ ပေႃးမၼ်းၸဵပ်းယဝ်ႉၵေႃႈ ၸဵပ်းယဝ်ႉ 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 ၶၢၼ်ၸႂ်ယဝ်ႉ ၶၢၼ်ၸႂ်ယဝ်ႉ ၶႂ်ႈႁႆႈယဝ်ႉ ၶႂ်ႈႁႆႈယဝ်ႉ လိူဝ်ၸႂ်ၼႃႇယဝ်ႉ လိူဝ်ၸႂ်ၼႃႇယဝ်ႉၼႆႉ ဢၼ်ၼႆႉ မၼ်းတူၺ်းလႆႈဢၼ်ၼိုင်ႈဢၼ်လဵဝ် ၼႂ်းဝေႇတၼႃႇ။ ၵေႃႈၼႆ ထမ်ႇမ ဢေႃႈ ၵူႈၸိူဝ်ႉၵူႈလွင်ႈၼႆႉ ဢမ်ႇဝႃႈလႆႈလူး ဢမ်ႇဢုပ်ႉပိူင်ႇလႆႈလူး။ ပေႃးမႃးဝူၼ်ႉထတ်းသၢင်ႁူႉႁူႉယဝ်ႉၵေႃႈ ပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်း၊ ပဵၼ်တုၵ်ႉၶ ဢမ်ႇဝႃႈလႆႈ၊ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ မႁႃႇသတိပထၢၼ်ႇတၢင်းၼွၵ်ႈ တူဝ်သုတ်ႉတၼ်ႇၼၼ်ႉ။ မႁႃႇသတိပထၢၼ်ႇၼႆႉ မၼ်းမီးဝႆႉသွင်ဢၼ်ၼႃႇ။ ပေႃးႁဝ်းမႃးဢဝ်ၺႃး ဢၼ်တီႈမႁႃႇသတိပထၢၼ်ႇၼႆႉ ပီးငႅပ်ႈၼႆၵေႃႈ မၼ်းထူပ်းဢီႈပွၵ်ႈၼၼ်ႉၼႃႇ တြႃးၼႆႉ။ မၼ်းၺႃးပိူၵ်ႇမၼ်းၵေႃႈလူး မၼ်းၺႃးလွၼ်ႉတႄႉတႄႉၼၼ်ႉၼႃႇ မၼ်းၶဝ်ႈလိုၵ်ႉလိုၵ်ႉလမ်ႇလမ်ႇ။ ဢၽိထမ်ႇမႃႇ ဝၼ်းၼႆႉ လိုၵ်ႉလမ်ႇဝႃႈ။ သုတ်ႉတၼ်ႇၼႆႉ မၼ်းပဵၼ်ပိူၵ်ႇပဵၼ်ၼွၵ်ႈမၼ်းဝႃႈ မၼ်းပဵၼ်တႃႇတေပူပိုၼ်ႉထၢၼ် ႁႂ်ႈၸႂ်ၼိမ် ႁႂ်ႈတူဝ်ၼိမ်ဢဝ်ၼႆႉ ၵွႆးၵွႆးယၢင်ႈၶဝ်ႈၸူးသမထ ယဝ်ႉၵွႆးၵွႆးယၢင်ႈၶဝ်ႈၸူးဝိပသ်သၼႃႇၼၼ်ႉၼႃႇ။ ပေႃးၼႂ်းသုတ်ႉတၼ်ႇ ၼႂ်းမႁႃႇသတိပထၢၼ်ႇ ၼႂ်းသုတ်ႉတၼ်ႇၼႆႉ ပဵၼ်ၸိူင်ႉၼၼ်။ ပေႃးမႁႃႇသတိပထၢၼ်ႇ ၼႂ်းပရမတ်ႉၼႆႉ မၼ်းၵႂႃႇဢဝ်သမထ ဝၢင်းပဵၼ် ၶဝ်ႈပဵၼ်ဝိပသ်သၼႃႇ လၢႆးလဵဝ်ၵမ်းလဵဝ်။ ၵူႈၽူဝ်တင်းသီႇဢၼ် ႁႂ်ႈလႆႈတင်းသီႇဢၼ်ၵမ်းလဵဝ်၊ ပေႃးၼင်ႈၼႆ ႁႂ်ႈမၼ်းလႆႈတင်းသီႇဢၼ်ၵမ်းလဵဝ်။ မၼ်းဢမ်ႇဢဝ်ဢၼ်လႂ်ဢၼ်ၼၼ်ႉ၊ ဢမ်ႇဢဝ်တူဝ်ဢၼ်လဵဝ်၊ ဢမ်ႇဢဝ်ၸႂ်ဢၼ်လဵဝ်၊ ဢမ်ႇဢဝ်ပိၺ်ႇၺႃႇဢၼ်လဵဝ်၊ ဢမ်ႇဢဝ်ၸဵပ်းဢၼ်လဵဝ်ၼႆႉ ဢမ်ႇဢဝ်ဢႃႈ၊ ဢဝ်တင်းသီႇဢၼ်ၼႃႇ။ မၼ်းမႃးတၢင်းလႂ်ၵေႃႈ လႆႈမူတ်းမူတ်းၼၼ်ႉၼႃႇ။ ၼင်ႈတႄႉ ၼင်ႈယူႇတီႈလဵဝ်ၵူၺ်း၊ ၵူၺ်းၵႃႈ ႁဵတ်းလႆႈတင်းသီႇဢၼ်ၼၼ်ႉၼႃႇ။ ဢၼ်လႂ်တေငၢႆႈၵေႃႈ ၸဵၼ်းၸႃးတူၺ်းဢႃႈ။ ဢၼ်ႁဵတ်းပွၵ်ႈဢၼ်ပွၵ်ႈဢၼ်လႄႈ ပဵၼ်မႁႃႇသတိပထၢၼ်ႇ ၼႂ်းသုတ်ႉတၼ်ႇ။ ၼင်ႈယဝ်ႉၵေႃႈ ႁဵတ်းလႆႈတင်းသီႇဢၼ်ၼႆႉ ပဵၼ်မႁႃႇသတိပထၢၼ်ႇ ၼႂ်းပရမတ်ႉ ၼႂ်းဢၽိထမ်ႇမႃႇ။ တေႁႂ်ႈမၼ်း တေဢဝ်လၢႆးဝႆးဢႃႈ တေဢဝ်လၢႆးထိူင်းဢႃႈ ၼႆၵေႃႈ မၼ်းမီး။ ႁဝ်းယၢမ်ႈၽိုၵ်းယၢမ်ႈၵျၢင်ႉမႃးၵေႃႈ ပေႃးဢဝ်သတိ ဢွၼ်ႁူဝ်ၼႆၵေႃႈ မၼ်းပဵၼ်မႁႃႇသတိပထၢၼ်ႇ ၼႂ်းသုတ်ႉတၼ်ႇၼၼ်ႉၼႃႇ။ မၼ်းတူၺ်းလႆႈဢၼ်လႂ်ဢၼ်ၼိုင်ႈၵူၺ်း။ ပေႃးတူၺ်းၵႃႇယၵေႃႈ ၵႃႈလႆႈတူၺ်းၵႃႇယ၊ ဢမ်ႇၸၢင်ႈၵႂႃႇတူၺ်းၸိတ်ႉတ၊ ဢမ်ႇၸၢင်ႈၵႂႃႇတူၺ်းဝေႇတၼႃႇ၊ ဢမ်ႇၸၢင်ႈၵႂႃႇတူၺ်းထမ်ႇမ။ မၼ်းတူၺ်းလေႃးလႄးၵၼ်လႆႈ။ မၼ်းတေလႆႈႁဵတ်းဢၼ်လႂ်ဢၼ်ၼၼ်ႉၵူၺ်း။ ပေႃးတူၺ်းၸိတ်ႉတၼႆၵေႃႈ မိူၼ်ၼၼ်ၼႃႇ၊ တေလႆႈတူၺ်းၸႂ်ဢၼ်လဵဝ်ၵူၺ်း။ ပေႃးတူၺ်းဝေႇတၼႃႇၼႆၵေႃႈ တေလႆႈတူၺ်းဝေႇတၼႃႇဢၼ်လဵဝ်ၵူၺ်း။ ပေႃးဝႃႈတူၺ်းထမ်ႇမၼႆၵေႃႈ တေလႆႈတူၺ်းထမ်ႇမဢၼ်လဵဝ်ၵူၺ်းၸိူင်ႉၼႆ။ မၼ်းမီးၺၢၼ်ႇတႃႇတေၽႄႈၵႂၢင်ႈ တႃႇတေႁၼ်သၽေႃးလွင်ႈတၢင်းဢၼ်မၼ်းပဵၼ်ယူႇ၊ သမ်ႉတေလႆႈႁဵတ်းၸိူင်ႉႁိုဝ် တေလႆႈၵႄႈလိတ်ႈၸိူင်ႉႁိုဝ်။ ဢထိပ်ႉပႄႇမၼ်းမိူၼ်ၸိူင်ႉႁိုဝ်လႃႇၼႆ ပေႃးထႆၼႃးၵေႃႈ ထႆၼႃးဢဝ်တိၵ်းတိၵ်းၵၼ်ၼႃႇ။ မၼ်းပဵၼ်ၸိူင်ႉၼၼ်။ ၸိူင်ႉႁိုဝ်မၼ်းတေၸဵဝ်းယဝ်ႉ ၸိူင်ႉႁိုဝ်မၼ်းတေၸဵဝ်းဝႆးၼႆ မၼ်းမီးၺၢၼ်ႇတႃႇတေတူၺ်းထိုင်ၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်။ ၵူၺ်းၵႃႈ မႁႃႇသတိပထၢၼ်ႇ ၼႂ်းဢၽိထမ်ႇမႃႇၼႆႉ ဢမ်ႇပဵၼ်ၸိူင်ႉၼၼ်။ မၼ်းတေလႆႈ မဵဝ်းထႆၼႃးၼႆႉ တေလႆႈႁဵတ်းၸိူင်ႉထႆ ထႆၼမ်ႉယဝ်ႉ ႁႂ်ႈၼမ်ႉမၼ်းၼမ်မႃးယဝ်ႉၵေႃႈ ႁႂ်ႈလိၼ်မၼ်းဢူၼ်ႈၵွႆႈထႆႁႃႉ။ သမ်ႉတေထႆၶၢဝ်းယၢမ်းလႂ် သမ်ႉတေပုၵ်ႇသွမ်ႈၶၢဝ်းယၢမ်းလႂ် သမ်ႉတေဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်းၼႆႉ မိူဝ်ႈလႂ်ၼႆ မၼ်းလူဝ်ႇတူၺ်းၶိင်ႇၶၢဝ်းမၼ်းၼႆႉလႄႈ ႁဵတ်းၼၼ်ႉၼႃႇ။ ပေႃးမၼ်းႁဵတ်းၵမ်းလဵဝ်ၵေႃႈ ယဝ်ႉၵမ်းလဵဝ် လူဝ်ႇလႆႈမႃးႁဵတ်း ပေႃးသွင်ပေႃးသၢမ်ထႅင်ႈ။ မၼ်းပဵၼ်ၸိူင်ႉၼၼ် ၼႂ်းမႁႃႇသတိပထၢၼ်ႇ ၼႂ်းပရမတ်ႉၼႃႇ။ ၵူၺ်းၵႃႈ မႁႃႇသတိပထၢၼ်ႇ ၼႂ်းသုတ်ႉတၼ်ႇၼႆႉ မၼ်းဢမ်ႇၸႂ်ႈဢႃႈ။ မၼ်းလႆႈႁဵတ်းပဵၼ်လၢႆပွၵ်ႈဢၼ်ၼႃႇ။ ၵႃႈၸူဝ်ႈမၼ်းတေယဝ်ႉ တေသင်ၵေႃႈ မၼ်းငၢႆႈငၢႆႈၼၼ်ႉၼႃႇ။ ပေႃးတေဢဝ်သမထ ယဝ်ႉၵေႃႈ ၶိုၼ်ႈပဵၼ်ဝိပသ်သၼႃႇၼႆႉ မၼ်းယၢပ်ႇ။ ႁဵတ်းသမထၵေႃႈ မၼ်းပေႃးယၢပ်ႇဢေႃႈ။ ပေႃးတေၶိုၼ်ႈၸူးဝိပသ်သၼႃႇ ၶၼ်ယၢပ်ႇဢႃႈ။ ၵူၺ်းၵႃႈ ပေႃးဢဝ်လွင်ႈတၢင်းဝိပသ်သၼႃႇဝႃႈၼႆၼႆႉ ပေႃးမၼ်းႁဵတ်း ပေႃးမၼ်းလႆႈဢၼ်ၼိုင်ႈဢၼ်လဵဝ်ဢႃႈ ၸူးပဵၼ်ဢၼ်ၼိုင်ႈဢၼ်လဵဝ်ဢႃႈ ၵႂႃႇႁဵတ်းသင်ၵေႃႈ မၼ်းငၢႆႈဢႃႈ။ မၼ်းပဵၼ်သင်ဢႃႈ ႁဵတ်းလႆႈငၢႆႈငၢႆႈလူမ်လူမ်ၵႄႈ ၵွပ်ႈပိူဝ်ႈမၼ်းႁူပ်ႉႁူဝ်လႆႈမူတ်းမူတ်းသဵင်ႈသဵင်ႈၼႃႇ။ ပွင်ႇဝႃႈ မိူၼ်ၵူၼ်းပိုတ်းဢႃႈ ပေႃးမၼ်းပိုတ်းၵႂႃႇမၢၵ်ႈၼိုင်ႈၵေႃႈ မၼ်းၽႄႈဢွၵ်ႇၵႂႃႇသီႇမၢၵ်ႈၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ယိင်း မိူၼ်ပိူၼ်ႈယိင်းၵွင်ႈဢွၵ်ႇၵႂႃႇႁူၺ်ႇလဵဝ် မၼ်းလႆႈၼူၵ်ႉသီႇတူဝ်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ လႆႈတင်းသီႇတူဝ်ၼႃႇ။ ဢမ်ႇၸႂ်ႈၵေႃႈ တေပွၵ်ႈပႂ်ႉယိင်းဢဝ်ပဵၼ်တူဝ်ပဵၼ်တူဝ်ၼႆၵေႃႈ ပဵၼ်ထႅင်ႈပိူင်ၼၼ်ႉၼႃႇ။ ပေႃးပႂ်ႉယိင်းဢဝ်ပဵၼ်တူဝ်ပဵၼ်တူဝ် ပႂ်ႉပိုတ်းဢဝ်ပဵၼ်တူဝ်ပဵၼ်တူဝ်ၵေႃႈ မိူၼ်ၼင်ႇဢၼ်ႁဝ်းဝႃႈမႃးမိူဝ်ႈၸဝ်ႉ။ ပေႃးႁဝ်းၶႂ်ႈယိင်းပွၵ်ႈလဵဝ်လႄႈ ႁႂ်ႈမၼ်းလႆႈတင်းသီႇတူဝ် ဢၼ်ဝႃႈၼၼ်ႉ မိူၼ်ၼင်ႇႁဝ်းႁဵတ်းယူႇမိူဝ်ႈလဵဝ် ၼႆႉမၼ်းပဵၼ်လၢႆးၵျၢင်ႉ မႁႃႇသတိပထၢၼ်ႇ ၼႂ်းပရမတ်ႉ ၼႂ်းႁူဝ်ငဝ်ႈပိုင်းမၼ်းၵေႃႈ ၼႂ်းပေႃးထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼႆႉ မၼ်းၵေႃႈပဵၼ်မႁႃႇသတိပထၢၼ်ႇသီႇၵမ်းလဵဝ် သမပထၢၼ်ႇသီႇ ဢိတ်ႉထိပၢတ်ႇသီႇ ပဵၼ် 12 ဢၼ်ၼႃႇ။ ဢိၼ်ႇတရိယေႇ ႁႅင်းႁႃႈ ပဵၼ် 17 ယဝ်ႉၼႃႇ။ ၽလႁႃႈ ပဵၼ် 22 ယဝ်ႉၼႃႇ။ ၽုၸ်ႉၸင်ႇၵၸဵတ်းၼႆႉ ပဵၼ် 29 ယဝ်ႉၼႃႇ။ ဢရိယမၵ်ႉၵပႅတ်ႇပိူင်ၼႆႉ ပဵၼ် 36။ 37 ၼၼ်ႉၼႃႇ။ 37 ၸပ်းၸပ်းၼႃႇ။ ၼႆႉၵေႃႈ ပိူဝ်ႈၼၼ် ႁဝ်းႁဵတ်းယူႇမိူဝ်ႈလဵဝ်ၵေႃႈ မၼ်းၶဝ်ႈၼႂ်းၶၢႆႇ တီႈပဵၼ်မႁႃႇသတိပထၢၼ်ႇသီႇယူႇၼၼ်ႉၵေႃႈ ၸင်ႇဝႃႈ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ်၊ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်၊ တူၺ်းၸဵပ်းႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း၊ တူၺ်းထမ်းႁၼ်ၼႂ်းထမ်း ႁၼ်တီႈဢၼ်မၼ်းမီးထမ်း။ ၼႆႉပဵၼ်မႁႃႇသတိပထၢၼ်ႇ တီႈၼင်ႈပွၵ်ႈလဵဝ်ၵေႃႈ ႁိုင်ပေႃးလႆႈတင်းသီႇဢၼ်ၵမ်းလဵဝ်ၼႃႇ။ ၼင်ႇႁိုဝ်လႄႈ မၼ်းပေႃးတေမၢၼ်ႇမႅၼ်ႈၵႂႃႇၼႆ သမ်ႉတေလႆႈဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႃႇ ၵိုၵ်းၸွမ်းဢႃႈ။ ၵိုၵ်းၸွမ်းၼႂ်း ၵႃႇယ ၸိတ်ႉတ ဝေႇတၼႃႇ ထမ်ႇမႃႇ။ လွင်ႈတၢင်းႁၼ်ၼႆႉ မၼ်းလမ်ႇလွင်ႈလိူဝ်ပိူၼ်ႈၼႃႇ။ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉ လွင်ႈတၢင်းတႅပ်းတတ်းၼၼ်ႉ ပေႃးမၼ်းတႅပ်းတတ်းၼၢၼ်းၼႆၵေႃႈ မၼ်းၶိုၼ်းပွၵ်ႈၶိုၼ်းပဵၼ်ၵဝ်ႇ။ ပေႃးမၼ်းႁၼ်ၽိတ်းၼႆၵေႃႈ ပွၵ်ႈၶိုၼ်းပဵၼ်ၵဝ်ႇ။ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ သွင်ဢၼ်ၼႆႉ ပေႃးမၼ်းၵႂႃႇၵူႈၵၼ်လႆႈၼႆၸိုင် မၼ်းထွႆၶိုၼ်းတိၵ်းတိၵ်းဢႃႈ၊ သမ်ႉပွၵ်ႈၶိုၼ်းမႃးႁၼ်ၽိတ်းၶိုၼ်းၼႃႇ။ ၵေႃႈၼႆ ပေႃးမၼ်းပွင်ႇဝႃႈ မၼ်းဢမ်ႇၸႂ်ႈတူဝ်ၵဝ်လူး၊ မၼ်းဢမ်ႇၸႂ်ႈၸႂ်ၵဝ်လူး၊ မၼ်းဢမ်ႇၸႂ်ႈၸဵပ်းၵဝ်လူး၊ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉၼႆ ပေႃးၵႂႃႇဝူၼ်ႉဢၼ်ၼၼ်ႉဢၼ်လဵဝ်ၵေႃႈ သမ်ႉတႅပ်းတတ်းဝႃႈ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၵဝ်။ ၵွပ်ႈပိူဝ်ႈသင်ၼႆ မၼ်းဢမ်ႇၸႂ်ႈၵဝ်၊ ၵွပ်ႈပိူဝ်ႈဝႃႈ ၵဝ်ဢမ်ႇဢုပ်ႉပိူင်ႇလႆႈၼၼ်ႉၼႃႇ၊ တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ မၼ်းၸင်ႇတေဝႃႈ မၼ်းဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတ။ ပေႃးဢမ်ႇဢဝ်လွင်ႈတၢင်းသမ်ႇမႃႇသင်ႇၵပ်ႉပတူဝ်ၼႆႉ ၶဝ်ႈၵႂႃႇႁဵတ်းၵၢၼ်ၸွမ်းၼႆၼႆႉ ႁဵတ်းၵႂႃႇႁဵတ်းမႃးၼႆႉ မၼ်းၵေႃႈႁၼ် မၼ်းၵေႃႈဢမ်ႇၸႂ်ႈၵဝ် ၵေႃႈယင်းတိုၵ်ႉပဵၼ်ၵဝ်ယူႇ။ မၼ်းတေႁဵတ်းၶိုၼ်ႈၸိူင်ႉၼႆ ပေႃးတၢင်းႁၼ်မၢၼ်ႇမႅၼ်ႈသေတႃႉၼႆၵေႃႈ တၢင်းဝူၼ်ႉမၢၼ်ႇမႅၼ်ႈၸွမ်းၼႆၵေႃႈ ၵတ်ႉၵႃႈတေလႆႈပွၵ်ႈၶိုၼ်းတိၵ်းတိၵ်းဢႃႈ။ ဝူၼ်ႉမၢၼ်ႇမႅၼ်ႈသေတႃႉၼႆၵေႃႈ သမ်ႉဢမ်ႇႁၼ်တႄႉၼႆၵေႃႈ မၼ်းဝူၼ်ႉလူမ်ႉလူမ်ႉလႅင်းလႅင်းၼႃႇ မၼ်းဝႃႈ မၼ်းဢမ်ႇႁၼ်လႄႈ သမ်ႉဝူၼ်ႉၵႂႃႇ၊ ဢမ်ႇမီးတႄႉ သမ်ႉဝူၼ်ႉၵႂႃႇ၊ ပိင်ႇၺႃႇဢွၼ်ႁူဝ်ၵေႃႈ သမ်ႉဢမ်ႇလႆႈၼၼ်ႉ။ ပေႃးမၼ်းပူၼ်ႉတီႈၼႃႇၵေႃႈ ပိင်ႇၺႃႇမေႃပူၼ်ႉပႅတ်ႈၼင်ႇၵဝ်ႇ။ မၼ်းဢမ်ႇႁၼ်တႄႉလႄႈ မၼ်းပေႃးပူၼ်ႉၵႂႃႇ မၼ်းပေႃးၵႂႃႇထၢင်ႇ မၼ်းပေႃးၵႂႃႇလၢမ်းဝႆႉဢဝ်ၼႃႇ။ ဢၼ်ၼၼ်ႉ မၼ်းပဵၼ်ဝူၺ်ႇၽၢၼ်ႇဢဝ်ဝႆႉ၊ မၼ်းဢမ်ႇၸႂ်ႈပဵၼ်ပိင်ႇၺႃႇမဵဝ်းၼၼ်ႉ။ ပိင်ႇၺႃႇဢၼ်တႄႉမၼ်းၼႆႉ မၼ်းၵိူတ်ႇၶိုၼ်ႈမႃး သိုဝ်ႈၼႃႈတၼ်းတႃ မၼ်းမိူၼ်ၼင်ႇမီးသင်မႃးဝၢင်းဝႆႉ သိုဝ်ႈၼႃႈတၼ်းတႃႁဝ်းၵေႃႈ ႁဝ်းလူဝ်ႇၽၼ်းတိၵ်းတိၵ်းၼႃႇ။ ဢၼ်ၼႆႉပဵၼ်ၽိုၼ်းၼႃႇ ၽၼ်းၼႆႉ၊ ဢၼ်ၼႆႉပဵၼ်လိၼ်ၼႃႇ လူဝ်ႇၶုတ်းလႄႈ၊ ဢၼ်ၼႆႉပဵၼ်ႁၢၵ်ႈၼႃႇ လူဝ်ႇဢဝ်ဢွၵ်ႇလႄႈၼႆႉ ႁႂ်ႈဝႃႈၸိူင်ႉၼၼ် မၼ်းၸင်ႇတေမူတ်း မၼ်းၸင်ႇတေၵဵင်ႈလႆႈၼႃႇ။ ဢီႈသင်ၵေႃႈဢမ်ႇမီးၼႆ သမ်ႉႁႂ်ႈလူၵ်ႈယူႇတိၵ်းတိၵ်းၼႆၵေႃႈ မၼ်းတေၵႂႃႇၵဵင်ႈလႆႈလႃႇ။ ယႃႈမီးတီႈၼႆႈၼႆ မၼ်းၵႂႃႇယူၵ်ႉတီႈပုၼ်ႉ တီႈပုၼ်ႉၼၼ်ႉ ဢမ်ႇမီးယိူဝ်ႈမီးယႃႈ သမ်ႉယႃႈတီႈမီး သမ်ႉဢမ်ႇလူၵ်ႈ။ မဵဝ်းဢၼ်လူဝ်ႇႁဵတ်းယူႇ သွင်ႇၼႃႈတၼ်းတႃၼႆႉ သမ်ႉဢမ်ႇႁဵတ်း သမ်ႉၵႂႃႇႁဵတ်းတီႈၵႆၵႆၵေႃႈ တီႈႁိမ်းႁွမ်းတူဝ်ၸဝ်ႈၵဝ်ႇၼႆႉ တိုၵ်ႉႁူၵ်ႉတိုၵ်ႉဝိူဝ်ႈၼႃႇ၊ တီႈၵႆတႄႉမူတ်း တီႈၸမ်သမ်ႉဝိူဝ်ႈၼႃႇ။ ဢၼ်ၼၼ်ႉၵေႃႈ ႁဵတ်းဢမ်ႇၸပ်းမဵဝ်းမၼ်းၼႃႇ။ ၸင်ႇဝႃႈ လွင်ႈတၢင်းႁၼ်ၼႆႉ ပဵၼ်ၸိူင်ႉၼၼ်။ ပေႃးႁၼ်ဢမ်ႇၸပ်းမဵဝ်း ဝူၼ်ႉဢမ်ႇၸပ်းမဵဝ်းမၼ်းၼႆၵေႃႈ မၼ်းႁဵတ်းၵေႃႈ မၼ်းႁဵတ်းၽိတ်းတီႈၽိတ်းတၢင်းၵေႃႈ မၼ်းၵေႃႈဢမ်ႇမီးဢထိပ်ႉပႄႇသင်ၼၼ်ႉၼႃႇ ဢမ်ႇမီးၽွၼ်းလီသင်ၼၼ်ႉၼႃႇ။ ပေႃးမၼ်းႁဵတ်းၸပ်းတီႈၸပ်းတၢင်းယဝ်ႉၼႆ မၼ်းၸင်ႇတေမီးၽွၼ်းလီ။ ၸင်ႇဝႃႈ တႃႇတေၸပ်းတီႈၸပ်းတၢင်းလႆႈၼၼ်ႉၼႆၵေႃႈ မိူၼ်ႁဝ်းမႃးၼင်ႈယူႇ မၼ်းၵိူတ်ႇၶိုၼ်ႈမႃးတီႈလႂ်ၵေႃႈ ႁူႉႁၼ်တၼ်းၸွမ်းမၼ်း၊ ၵိူတ်ႇၶိုၼ်ႈမႃးတီႈတူဝ်ယဝ်ႉမိူဝ်ႈလဵဝ်၊ ၵိူတ်ႇၶိုၼ်ႈမႃးတီႈၸႂ်ယဝ်ႉမိူဝ်ႈလဵဝ်၊ ၵိူတ်ႇၶိုၼ်ႈမႃးတီႈၸဵပ်းယဝ်ႉမိူဝ်ႈလဵဝ်။ တီႈမၼ်းပဵၼ်ယူႇၸိူင်ႉၼၼ်ၼၼ်ႉ မၼ်းၸဵပ်း ပေႃးၵိူတ်ႇၶိုၼ်ႈမႃး တင်ႈတႄႇၸိၵ်းႁူဝ်တေႃႇပၢႆတိၼ် ၵမ်းၸဵပ်းႁူဝ် ၵမ်းၸဵပ်းၶႃ ၵမ်းၸဵပ်းဢႅဝ် ၵမ်းၸဵပ်းတွင်ႉ ၵမ်းၸဵပ်းဝႃႇ။ ဝေႇလႃႇၵမ်ႈၼမ်ၼႆႉ ပေႃးႁဝ်းၼင်ႈတြႃးၼႆႉ မၼ်းၵႆႉၸဵပ်းၶႃ ၵႆႉၸဵပ်းဢူၼ်ႈၼၼ်ႉၼႃႇ၊ ၵႆႉၸဵပ်းၽႃႇတိၼ်ၸိူဝ်းၼၼ်ႉၼႃႇ မီးဢၼ်ၼၼ်ႉၼႆႉ။ တၢင်းၼိူဝ်ၼႆႉ မၼ်းၶိုၼ်ႈ ပေႃးႁႅင်းတၢင်းတႂ်ႈပေႃးလႆႈ တၢင်းၼိူဝ်မၼ်းၶိုၼ်ႈ၊ ပေႃးၶိုၼ်ႈတၢင်းၼိူဝ်ၼႆႉ မၼ်းယၢပ်ႇ မၼ်းဝၢင်းယၢပ်ႇဢႃႈ ပေႃးၶိုၼ်ႈတၢင်းၼိူဝ်ၼႆႉ။ ၸင်ႇဝႃႈ လၢႆးတႃႇတေႁႂ်ႈမၼ်းလူင်းမႃးတၢင်းတႂ်ႈ ႁႂ်ႈမၼ်းမၢၼ်ႇၼႆႉ မၼ်းလူဝ်ႇပဵၼ်လၢႆးၼင်ႈ ႁႂ်ႈမၼ်းတၢင်ႇသုင်ၼၼ်ႉၼႃႇ မၼ်းၸင်ႇတေဢမ်ႇၶိုၼ်ႈ။ ဢၼ်မၼ်းၵႆႉၶိုၼ်ႈတၢင်းၼိူဝ်ၼႆႉၵေႃႈ ပိူဝ်ႈမၼ်းတၢင်ႇတႅမ်ႇ ႁႅင်းဝေႇတၼႃႇတၢင်းတႂ်ႈၼႆႉ မၼ်းဢမ်ႇပေႉ။ ပေႃးမၼ်းဢမ်ႇပေႉ မၼ်းသမ်ႉၶိုၼ်ႈတၢင်းၼိူဝ် ၵႂႃႇၸဵပ်းတၢင်းၼိူဝ်။ ပေႃးၸဵပ်းတၢင်းၼိူဝ်ၼႆႉ မၼ်းၶႂ်ႈလိူဝ်ၸႂ် ႁဵတ်းႁႂ်ႈႁဝ်းသၼ်ႇၵႂႃႇ ႁဵတ်းႁႂ်ႈႁဝ်းၵူမ်ႈၵႂႃႇၵူမ်ႈမႃး ႁဵတ်းႁႂ်ႈႁဝ်းႁူဝ်ၽႅတ်ႈၵႂႃႇၽႅတ်ႈမႃးၸိူင်ႉၼႆ။ ပေႃးပိူဝ်ႈႁႅင်းဝေႇတၼႃႇၼႆႉ မၼ်းၶိုၼ်ႈၵႂႃႇတၢင်းၼိူဝ်။ တီႈတႄႉမၼ်းလူဝ်ႇၶိုၼ်ႈၶိုၼ်ႈ မၼ်းလူဝ်ႇယူႇတၢင်းတႂ်ႈၼၼ်ႉၼႃႇ သၢင်ႇထုၵ်ႇလိူဝ်ပိူၼ်ႈၼႃႇ။ တၢင်းၼိူဝ်တႄႉ ပေႃးႁႂ်ႈလီတႄႉ မၼ်းလူဝ်ႇလႆႈၶွၼ်းၼၼ်ႉၼႃႇ။ ပေႃးမၼ်းၶွၼ်းၼႆ ၶွင်တၢင်းၼိူဝ်မၼ်းဝဝ်ၼႃႇ တၢင်းတႂ်ႈမၼ်းသမ်ႉၼၵ်းလူး။ မၼ်းမိူၼ် ပိူၼ်ႈႁွင်ႉဝႃႈ မိူၼ်မၢၵ်ႇလူမ်းၼၼ်ႉၼႃႇ ဢၼ်မိူၼ်လုၵ်ႈဢွၼ်ႇပိူၼ်ႈလဵၼ်ႈၼၼ်ႉ ပေႃးပိူၼ်ႈသႂ်ႇၵႅတ်ႉယဝ်ႉ မၼ်းၶိုၼ်ႈတၢင်းၼိူဝ်ၼႃႇ မၼ်းလူင်းတၢင်းတႂ်ႈၼၼ်ႉၼႃႇ။ ပေႃးပိူၼ်ႈႁႅင်းတၢင်းၼိူဝ်ၼႆႉ တႃႇမၼ်းတေႁွင်းႁပ်ႉၼႆႉ မၼ်းဝဝ်ၼႃႇ မၼ်းႁွင်းႁပ်ႉလႆႈတၢင်းတႂ်ႈ။ ပေႃးမၼ်းႁွင်းႁပ်ႉလႆႈတၢင်းတႂ်ႈၼႆၵေႃႈ တီႈလႂ်မၼ်းလဵၵ်ႉ တီႈလႂ်မၼ်းဝၢင်း မၼ်းၵေႃႈသၼ်ႇ။ ယူႇလႆႈ ပေႃးႁႅင်းဝေႇတၼႃႇမၼ်းၶိုၼ်ႈတၢင်းၼိူဝ်ၼႆႉ မၼ်းၵႆႉသၼ်ႇ ႁူဝ်သၼ်ႇ တူဝ်သၼ်ႇၸိူဝ်းၼႆႉ။ ၵွပ်ႈပိူဝ်ႈႁႅင်းၸဵပ်းတၢင်းတႂ်ႈမၼ်းဢမ်ႇပေႃး မၼ်းလႄႇလႅၼ်ႈၶိုၼ်ႈတၢင်းၼိူဝ်။ ပေႃးႁႅင်းၸဵပ်းတၢင်းတႂ်ႈမၼ်းပေႃးၼႆ မၼ်းဢမ်ႇသၼ်ႇလႆႈတၢင်းၼိူဝ်။ ယဝ်ႉၵေႃႈ ပိူဝ်ႈၼၼ်ၼႃႇ ႁဝ်းလူဝ်ႇမေႃဝူၼ်ႉဝၢင်း လူဝ်ႇမေႃႁဵတ်းလၢႆးမၼ်း။ ဢၼ်ႁဝ်းမေႃဝူၼ်ႉ မေႃထတ်း မေႃသၢင်ႈ လွင်ႈတၢင်းသမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈသိုဝ်ႈၸႂ်ႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈသိုဝ်ႈၸႂ်ႈ မၼ်းယူႇတီႈလႂ်ၼႆၵေႃႈ ႁူႉႁၼ်တၼ်းၸွမ်းမၼ်းယူႇသေ မၼ်းမႃးတီႈတူဝ်ၵေႃႈ ႁူႉဝႃႈမၼ်းမီးတီႈတူဝ် တူဝ်ၼႆႉဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းမႃးယႃႉတီႈၸႂ်ၵေႃႈ ၸႂ်ၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းမႃးယႃႉတီႈၸဵပ်းၼႆၵေႃႈ ၸဵပ်းၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉ ထမ်းမီးၼႆႉၵေႃႈ ႁဝ်းပေႃးႁၼ်တုၵ်ႉၶ ထမ်းၸႂ်ႈၼႆႉၵေႃႈ ႁဝ်းပေႃးႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးၼႆႉၵေႃႈ ႁဝ်းပေႃးႁၼ်ၸဵပ်း ထမ်းၸႂ်ႈၼႆႉၵေႃႈ ႁူႉၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၼႆႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇၸဵပ်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်းႁဵတ်ႇတုၵ်ႉၶ ပဵၼ်သင်၊ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ႁဵတ်ႇသုၶ ပဵၼ်သင်၊ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း၊ တီႈဢၼ်ႁဝ်းႁၼ်ၵေႃႈလီ တီႈဢၼ်ႁဝ်းဝူၼ်ႉၵေႃႈလီ ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈ။